မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၶူဝ်းၵုၼ်ႇဢၼ်ၶဝ်ႈမႃးၸွမ်းလႅၼ်လိၼ်တႆးၶႄႇၼႆႉ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ပဵၼ်ၶူဝ်းၵုၼ်ႇဢၼ်ဢမ်ႇၶဝ်ႈပၵ်းပိူင်။ ၵူၺ်းၵႃႈ ၼႂ်းမိူင်းတႆးပွတ်းႁွင်ႇလၢႆဝဵင်းသမ်ႉ လႆႈပိုင်ႈဢိင်ၶူဝ်းၵုၼ်ႇမိူင်းၶႄႇပဵၼ်ပိူင်လူင်ဝႆႉ။ ယွၼ်ႉၼၼ် ယၢမ်းလဵဝ် တီႈဝဵင်းလႃႈသဵဝ်ႈ ၸွမ်းသဵၼ်ႈတၢင်းၶဝ်ႈဢွၵ်ႇဝဵင်းၼႆႉ သိုၵ်းမၢၼ်ႈႁႄႉႁၢမ်ႈဢမ်ႇပၼ်လူတ်ႉလူင်ၶဝ်ႈၼႂ်းဝဵင်းသေဢမ်ႇၵႃး ၸိူဝ်းပဵၼ်လူတ်ႉဢွၼ်ႇတၢင်ႇၶူဝ်းၵုၼ်ႇသမ်ႉ လႆႈပၼ်ထိုင် 100,000 ပျႃး ၸိူဝ်းၼႆႉသေ ၸင်ႇပၼ်လတ်းၶဝ်ႈၼႆၶႃႈ။ ပေႃးပဵၼ်ၶူဝ်းၶဝ်ႈၼႆႉ တေႃႇတၢင်းၶျိၼ်းသျွႆႁေႃႇၼႆႉၵၼ်ၼမ် တေႃႇတၢင်းပုၼ်ႉၵၼ်ၼမ် တၢင်းၶျိၼ်းသျွႆႁေႃႇ တၢင်းသႅၼ်ဝီၶဝ်တၢင်းၼႆႉ လၢႆႇသိၼ်ႇမၼ်းႁႃႉ ဢမ်ႇမီးဢေႃႈ။ ပေႃးၶဝ်ၵဵပ်းတၢင်ႇႁိုဝ် ပၼ်ၶၼၢတ်ႈၼႆႉၼႃႇ ဢမ်ႇမီး မႄႈၼၼ်ႉ ၶဝ်ၶႂ်ႈယွၼ်းတၢင်ႇႁိုဝ်ၵေႃႈ ပေႃးၶဝ်ယွၼ်းတၢင်ႇႁိုဝ်ၵေႃႈ ၵဵပ်းတၢင်ႇႁိုဝ်ၵေႃႈ ပၼ်ၶၼၢတ်ႈၼႆႉ။ ဝႃႈလမ်းယႂ်ႇ မၢင်ပွၵ်ႈၵေႃႈ ၵဵပ်း 100,000 မၢင်ပွၵ်ႈၵေႃႈ ၵဵပ်း 60,000 မီးၵၢင်ၸႂ်ၶဝ်ၶႂ်ႈၵဵပ်းဢႃႈ။ တီႈၼမ်သုတ်းၵေႃႈ တၢင်ႇၵႃးမၢၵ်ႇႁူၵ်းလေႃႉၵၼ်ၼႃႇ မၢၵ်ႇႁူၵ်းလေႃႉ ဢၼ် 21 ပဵင်း မၢၵ်ႇႁူၵ်းလေႃႉ 21 ပဵင်းၼႆႉ လႆႈပၼ် 60,000။ မၢၵ်ႇ 12 ပၼ် ပၼ်ၶဝ်ႈၼႃႇ ပဵၼ်မၢၵ်ႇႁူၵ်းလေႃႉၵူၺ်းၶဝ်ႈလႆႈ မၢၵ်ႇ 12 ၼႆႉ ဢမ်ႇၶဝ်ႈလႆႈ။ ၶႃႈၼႆႉၶႃႈ ပၼ်ငိုၼ်းႁႂ်ႈၶဝ်ႈၼႃႇ မၢင်ပွၵ်ႈၵေႃႈ ဢမ်ႇၶဝ်ႈလႆႈ မၢင်ပွၵ်ႈၵေႃႈ ၶဝ်ႈလႆႈ ပေႃးဢမ်ႇၶဝ်ႈလႆႈၵေႃႈ ၶဝ်ႈ ဢမ်ႇၶဝ်ႈလႆႈၵေႃႈ ပွႆႇယူႇဝႆႉတင်းၼွင်ႉ 2-3 မိူဝ်ႈ ဢမ်ႇၶိုၼ်းၶဝ်ႈ ၸိူင်ႉၼႆၼႃႇ။ ၵူၼ်းမိူင်းပိုၼ်ႉတီႈ ယင်းလၢတ်ႈထႅင်ႈဝႃႈ တႃႇတေတေႃႉၶူဝ်းၵုၼ်ႇၶဝ်ႈၼႂ်းဝဵင်းလႃႈသဵဝ်ႈၼႆႉ ၸဝ်ႈၵုၼ်ၶဝ် လႆႈသဵင်ႈၵႃႈၵဵတ်ႉတီႈသိုၵ်းမၢၼ်ႈၵူၺ်းဢမ်ႇၵႃး လႆႈပၼ်ၸွမ်းၵဵတ်ႉလၢၼ်ႇၸုမ်းသိုၵ်းၵူဝ်းၵၢင်ႉထႅင်ႈၼႆၶႃႈ။ တီႈၵူဝ်းၵၢင်ႉၼႆႉ ၶဝ်ၵဵပ်း ဝႃႈတၢင်ႇၵုၼ်ႇၼႆႉ ၵဵပ်း 5,000 ပေႃးဢမ်ႇတၢင်ႇၵုၼ်ႇၼႆႉ ၵဵပ်း 1,000 လႅၼ်ႈတၵႃးၵဵတ်ႉၶဝ် ၵဵပ်းတီႈၼႆႈၵူၺ်း။ တႄႉသိုၵ်းမၢၼ်ႈၵေႃႈ ၶဝ်ၵဵပ်းၼမ်ဢိတ်း။ ယၢမ်းလဵဝ် ၸုမ်းသိုၵ်းမၢၼ်ႈၼႆႉ ပိၵ်ႉဢိုတ်းသဵၼ်ႈတၢင်းဝႆႉလၢႆသဵၼ်ႈ မိူၼ်ၼင်ႇ သဵၼ်ႈတၢင်းဢၼ်လုၵ်ႉဝဵင်းလႃႈသဵဝ်ႈ ၵႂႃႇၸူးမိူင်းတႆးပွတ်းၸၢၼ်းလႄႈ လႃႈသဵဝ်ႈ သီႇပေႃႉ ဝဵင်းလိူဝ် ၸိူဝ်းၼႆႉ။ လိူဝ်ၼၼ်ႉ ယင်းတင်ႈၵဵတ်ႉလၢၼ်ႇ ၵူတ်ႇထတ်းၶူဝ်းၵုၼ်ႇ ဢၼ်မႃးၸွမ်းလႅၼ်လိၼ်ၸိူဝ်းၼႆႉ ႁၢဝ်ႈႁႅင်း။ ယွၼ်ႉၼၼ် ၵူၼ်းတေႃႉၶူဝ်းၵုၼ်ႇၶဝ် လႆႈၸႂ်ႉသဵၼ်ႈတၢင်းဢွမ်ႈသေ တေႃႉသူင်ႇလႄႈ လႆႈၸႂ်ႉၶၢဝ်းယၢမ်းႁိုင် ၵႂႃႇမႃးယၢပ်ႇၼႆၶႃႈ။ မၼ်းၵႂႃႇယၢပ်ႇယူႇ မၼ်းၵႂႃႇလႆႈယူႇ မၼ်းၵႂႃႇယၢပ်ႇ။ ၸဝ်ႈၵႃႉၶဝ်ဝႃႈ ၵႂႃႇၵုၼ်းၼၼ်ႉၼႃႇ ၶဝ်ၵေႃႈဢမ်ႇပေႃးသူင်ႇၵၼ်ၼႃႇ။ တၢင်ႇတီႈ ယၢမ်ႈသူင်ႇဝႆႉၼႃႇ တႄႉမၼ်းၵႂႃႇလႆႈ ၵႂႃႇထိုင်ဢၼ်သူင်ႇလႆႈ သူင်ႇထႅဝ်ထိုင်ၼမ်ႉၸၢင်ၼႃႇ။ တၢင်းမၼ်းလေးၼႆႉ တႄႉမိူဝ်ႈၽုၺ်ႇၸၢင်ႇမႃး ယၢမ်ႈသူင်ႇလႆႈပွင်ႇ ၵႂႃႇပဵၼ်လိူၼ်ပၢႆၼႃႇ လႆႈသူင်ႇထႅင်ႈၵေႃႈ ၼၼ်ႉတႄႉ မူႇၸဝ်ႈၵုၼ်ၼႆႉဝႃႈ လႆႈပႂ်ႉပဵၼ်လိူၼ်ပၢႆဝႃႈ မၼ်းၵေႃႈဢမ်ႇသင်ႇထႅင်ႈဢႃႈ။ ၶဝ်ၵေႃႈ ပႆႇသင်ႇမႃး ၶဝ်ၵေႃႈဢမ်ႇသူင်ႇထႅင်ႈ လူင်းၵႂႃႇႁိုင်မၼ်းၼၼ်ႉ လႆႈၵႂႃႇပဵၼ်လိူၼ်ပၢႆၼႆႉ မၼ်းႁိုင်ယင်းၼႃႇလႄႈ။ ၸုမ်းသိုၵ်းမၢၼ်ႈၼႆႉ ၶိုၼ်းၶဝ်ႈၵုမ်းၶိုၼ်းဝဵင်းလႃႈသဵဝ်ႈ မိူဝ်ႈႁၢင်လိူၼ်ဢေႇပရႄႇ ပီ 2025 ၼႆႉ။ ယၢမ်းလဵဝ် ပွတ်းဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ၶဵင်ႈၶႅင်ၵၼ်ဝႆႉသေ ၶဵင်ႇၵၼ်ပိၵ်ႉဢိုတ်းသဵၼ်ႈတၢင်း တႃႇၶဝ်ႈၸူးဝဵင်းလႃႈသဵဝ်ႈ။ ယွၼ်ႉၼၼ် ၵူၼ်းမိူင်းၶဝ် ထူပ်းတၢင်းယၢပ်ႇ တႃႇၵႂႃႇမႃးၵႃႉၶၢႆ။ ၵမ်ႈၽွင်ႈၵေႃႈ လႆႈၸႂ်ႉသဵၼ်ႈတၢင်းလတ်း သဵၼ်ႈတၢင်းလိၼ်ဝႆႉလႄႈ မီးလွင်ႈယၢပ်ႇၽိုတ်ႇတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၵိၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။